မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ၼွင်ႉႁွမ်တေမႃးႁဵတ်းၶဝ်ႈမုၼ်းၵူပ်ႉၽူဝ်မေး ဢမ်ႇၼၼ်ၵေႃႈ မူၼ်ႉလိင်ႇမႆႇယႃး လဵင်ႉဢူၺ်းၵေႃႉႁဝ်းၶဝ်ၼႆၶႃႈၼေႃႈ။ လၢႆးႁဵတ်းမၼ်းပဵၼ်ၸိူင်ႉႁိုဝ် မိူဝ်ႈၼႆႉၵေႃႈ ၼွင်ႉႁွမ်လႄႈတင်းပီႈဝၼ်းသႂ်ၵေႃႈ တေဢွၼ်ၵၼ်မႃးႁဵတ်းၵိၼ်မိူဝ်ႈၼႆႉၼႆၶႃႈ။ ႁဝ်းၵေႃႈ ဢမ်ႇၸၢင်ႈႁဵတ်းသင်ၵိၼ်ၼၼ်ႉၶႃႈၼေႃႈ။ ဝၼ်းယုတ်းၵေႃႈ ႁဝ်းၵေႃႈမႃးႁဵတ်းၶဝ်ႈမုၼ်းၵူပ်ႉၽူဝ်မေးၵိၼ်ၵၼ်ၶႃႈ။ မိူဝ်ႈၵႆႈၵေႃႈ ၼွင်ႉႁွမ်ၵႂႃႇသိုဝ်ႉၶွင်မႃးယဝ်ႉၵေႃႈ ၵႂႃႇႁပ်ႉပီႈဝၼ်းသႂ်မႃးယဝ်ႉၼႆၶႃႈၼေႃႈ။ ႁဝ်းၵေႃႈတေၵႂႃႇႁဵတ်းၶဝ်ႈမုၼ်းၵူပ်ႉၽူဝ်မေးၵၼ်တင်းတႄႉၶႃႈ။ เดี๋ยววันนี้เราก็จะมาทำขนมครกนะคะ ภาษาไทยใหญ่ก็เขาเรียกว่าข้าวมุนกบผัวเมียนะคะ อันนี้ก็เป็นขนมของไทยใหญ่อย่างหนึ่งที่เป็นเมนูที่น้องหอมชอบมาก น้องหอมก็เลยชวนเพื่อนมาทำกินกันนะคะ กินกันเองนั่นแหละค่ะ เดี๋ยวเราไปดูวิธีกันนะคะ ว่าเขาทำกันยังไง แล้วจะใส่อะไรบ้างนะคะ ไปกันเลยค่ะ นี่นะคะ อันดับแรกเราก็ต้องมาแช่มะขามเปียกก่อนนะคะ ဢၼ်ၼၼ်ႉသိုပ်ႇၵေႃႈ ႁဝ်းလူဝ်ႇလႆႈမႃး ၸႄႈမၢၵ်ႇၵႅင်းၼႆၶႃႈၼေႃႈ။ တေမႃးႁဵတ်းၼမ်ႉၸိုပ်ႈၼႆၶႃႈ။ ၶႃႈ ၼၼ်ႉၵေႃႈပဵၼ်ၶၼ်ႈတွၼ်ႈတီႈတေႁဵတ်းမၼ်းၼႆၶႃႈၼေႃႈ။ ဢၼ်ၼႆႉပဵၼ်ပႅင်ႈၶဝ်ႈၼဵဝ်ၶႃႈ။ ဢၼ်ၼႆႉႁဝ်းၵေႃႈတေၵႂႃႇၵႂႃႇသႂ်ႇ ဢွၼ်တၢင်းသုတ်း ႁဝ်းတေသႂ်ႇပႅင်ႈၶဝ်ႈၼဵဝ်ၶႃႈ။ อันดับแรกเราจะใส่ผงข้าวเหนียวนะทุกคน แป้งข้าวเหนียว เราจะกะเอานะ ข้าวเหนียว แป้งข้าวเจ้านะคะ เป็นแป้งข้าวเจ้านะคะเนาะ แล้วก็กะใส่ แป้งกรอบ นี่เราก็มาใส่ไข่กันนะคะ ဢၼ်ၼႆႉၵေႃႈ ႁဝ်းမႃးသႂ်ႇၶႆႇၶႃႈ။ ဢၼ်ၼႆႉၵေႃႈ လႅဝ်ႉတႄႇႁဝ်းဝႃႈ ႁဝ်းၵျိူၵ်ႈၵႃႈႁိုဝ်ၼႆၶႃႈၼေႃႈ။ ใส่แบบตามใจชอบได้เลยค่ะ แล้วก็ใส่น้ำค่ะ သႂ်ႇၼမ်ႉၵႂႃႇၶႃႈၼေႃႈ။ ၵမ်းႁဝ်းတေၵႂႃႇသႂ်ႇၵိူဝ်ၽွင်ဝၢၼ် เดี๋ยวเราจะไปปรุงรสนะคะ ขมิ้น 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 มิ้น มิ้น มิ้นค่ะ มิ้น มิ้นอีกหนึ่ง แล้วก็ของหวานค่ะ ก็เกลือ เกลือช้อน แล้วก็มาคนให้มันเข้ากันอย่างนี้ ၵေႃႈႁဝ်းမႃးၶူၼ်ႉၶူၼ်ႉႁႂ်ႈမၼ်းၶဝ်ႈၵၼ်ၶႃႈၼႃႈ ၵူၼ်းၼႃႈ။ ก็มาซอยผักอันนี้นะคะ ภาษาไทยก็ไม่รู้จักชื่อมัน แต่ว่าภาษาไทยใหญ่เขาจะเรียกว่าผักหมี่ย้อยนะคะ ก็มาใส่อันนี้ ที่เขากินกับผัดไทยกันนะคะทุกคน ก็มาซอยแบบนี้ ซอยให้ละเอียดที่สุด ก็มาใส่ในนี้นะคะ แล้วก็มาใส่ในนี้ค่ะ ၼႆႉၵေႃႈ ၶူၼ်ႉယဝ်ႉၶႃႈၼေႃႈ။ ၵမ်းၼႆႉ ႁဝ်းမႃးႁဵတ်းၼမ်ႉၸိမ်ႈၶႃႈ။ แล้วก็มาปอกกระเทียม แล้วก็พริกนะคะ ႁဝ်းၵေႃႈမႃးၵွၵ်းၽၵ်းမီႇ ၽိူၵ်ႇယဝ်ႉၵေႃႈ မႃးတမ်မၢၵ်ႇၽိတ်ႉၶႃႈ။ ตอนนี้เราก็มาตำนะคะ ตำพริกก่อน เดี๋ยวเราค่อยมาตามด้วยกระเทียม ႁဝ်းမႃးတမ်မၢၵ်ႇၽိတ်ႉယဝ်ႉ ၵေႃႈမႃးတမ်ၽၵ်းမီႇႁေႃၼႆၶႃႈၼေႃႈ။ ပေႃးတမ်ၼႆ မၼ်းတေဝၢၼ်ၵႂႃႇ ပေႃးႁဝ်းၵႂႃႇဢိတ်ႇၼႆ မၼ်းတေမဵၼ်မၢၼ်ႉၶႃႈ။ กระเทียม ใส่เกลือนิดนึง ใส่เกลือนิดนึง ภาษาไทยก็จะได้ไม่อันนี้กระเด็น ၵမ်းၼႆႉ ႁဝ်းၵေႃႈတၵ်ႉဢွၵ်ႇၶႃႈ။ တမ်ၽၵ်းမီႇ လႄႈၵေႃႈ မၢၵ်ႇၽိတ်ႉ กระเทียม แล้วก็พริกนะทุกคน ႁဝ်းတေႁဵတ်းၽဵတ်ႉယူႇ။ ၽဵတ်ႉ ၽဵတ်ႉ ဢၼ်ၼၼ်ႉ သႂ်ႇမူတ်းလႄႈ။ แล้วก็มาชิม เอาน้ำมะขามเปียกใส่ลงไปเลย ဢၼ်ၼႆႉၵေႃႈ ပဵၼ်ၼမ်ႉၸိမ်ႈၶႃႈ ทุกคนၼႃႈ။ တေႃႈႁဝ်းၵေႃႈ တေမႃးသႂ်ႇၼမ်ႉႁႄႉ။ ၼႆႉၵေႃႈ ႁဝ်းမႃးသႂ်ႇၵိူဝ်ၽွင်ဝၢၼ်မၼ်းယဝ်ႉယဝ်ႉၶႃႈၼေႃႈ။ ယဝ်ႉၵေႃႈ ၼမ်ႉမၢၵ်ႇၵႅင်းၶႃႈ။ ၵမ်းၼႆႉ ႁဝ်းတေသႂ်ႇဝႂ်ႁွမ်လူၼ်ႇၼႆႉၶႃႈ။ ၵူႈၵေႃႉၶႃႈ ပေႃးယဝ်ႉၵေႃႈ ၵမ်းႁဝ်းတေဢဝ်ဢၼ်ၼႆႉၶႃႈၼေႃႈ၊ ဢဝ်ႁွမ်လူၼ်ႇၼႆႉ ၵႂႃႇသႂ်ႇၼႂ်းၼမ်ႉၸိမ်ႈမၼ်းထႅင်ႈၼႆၶႃႈၵေႃႈ။ ၼႆႉၶႃႈ ဢၼ်ၼႆႉၵေႃႈ လူဝ်ႇၶူဝ်ႈၵူၺ်းယဝ်ႉၶႃႈၼေႃႈ။ သႂ်ႇပၢင်ႇငႃးႁႂ်ႈၶႃႈ မိူဝ်ႈၼႆႉ ႁဝ်းတေၸၢမ်းၶူဝ်ႈတူၺ်း ဝႃႈမၼ်းၶၢတ်ႇဢီႈသင်။ လႄႈ ႁဝ်းၸၢမ်း ဢၼ်ၼႆႉၵေႃႈပဵၼ် ၵူပ်ႉၵူႈၽူဝ်မေးယဝ်ႉၼႆၶႃႈၼေႃႈ။ เสร็จไปที่เรียบร้อยแล้วนะคะ เราก็กำลังจะทานกัน อันนี้น้ำจิ้มของมัน นี่นะคะ เสร็จไปที่เรียบร้อยแล้วค่ะ ตอนนี้เราก็กำลังจะทานกันนะคะ ဢႃႇၶႃႈ ၼႆႉၵေႃႈ ယဝ်ႉၵႂႃႇယဝ်ႉၼႆၶႃႈၼေႃႈ ၵေႃႈၼႃႇ ႁဝ်းၵေႃႈတေမႃးၵိၼ်ၵၼ်ၶႃႈ။ မႃးၶႃႈ မႃးၶႃႈ။ ၼႆႉၵေႃႈတေပဵၼ်ၼမ်ႉၸိမ်ႉမၼ်းၼႆၶႃႈၼေႃႈ ၵေႃႈၼႃႇ။ ၶႃႈ ဢူဝ်ႇၶေႇ မႃး ႁဝ်းၸၢမ်းၸိမ်ႉ ၼႆႉၶႃႈၵေႃႈ ထႅင်ႈ อร่อยมาก นี่นะคะทุกคน เดี๋ยวจะจิ้มสดๆ ให้ดู อร่อยจริงๆ นะคะทุกคน ၶႃႈ ပိူၼ်ႈၼႃႇ อันนี้ก็ รสชาติมันเป็นยังไงนะคะ สำหรับคนไทยที่ไม่เคยทานนะคะ รสชาติมันก็จะเค็มๆ มันๆ นะคะ แล้วก็จิ้มกับน้ำจิ้ม จะออกเปรี้ยวหน่อย แล้วก็มันก็จะ ပဵၼ်ၼမ်ႉၸိမ်ႉမၶၢမ်ပဵၵ်ႇ น้ำจิ้มมะขามเปียก มันก็จะกลมกล่อมเข้ากันอยู่นะคะ မၼ်းမိူၼ်ၼႆၶႃႈၼေႃႈ ၵေႃႈၼႃႇ ၵေႃႈယဝ်ႉၵၼ်ၼႆၶႃႈ ၵေႃႈပေႃးၵၼ်ၼႆၼႆၶႃႈၼေႃႈ။ ၵေႃႈႁဵတ်းၶဝ်ႈမုၼ်း ၵွပ်ႇၵူႈၽူဝ်မေးၼႆၶႃႈ ၵေႃႈၶႃႈ ၽႂ်တီႈသူၼ်ၸႂ်ၼႆၶႃႈၼေႃႈ ၵေႃႈၶဝ်ႈၵႂႃႇတူၺ်းၶလိပ်ႉၼွင်ႉသႂ်ၶဝ်ၼႆၶႃႈၼေႃႈ ၵေႃႈၼႃႇ ၵေႃႈသႂ်ႇၸိူင်ႉၼွင်ႉသႂ်ၶဝ်ဝၢၼ်ၼႆၶႃႈၼေႃႈ ၵေႃႈဝၢၼ်ၼႃႇ ဢရွႆႇ ႁဵတ်းၶၢႆၵေႃႈလႆႈၶႃႈ ၶႃႈၼေႃႈ။ ใช่แล้วค่ะ สำหรับวันนี้เราสองคนก็ขอลา ลาไปก่อนนะคะ สวัสดีค่ะ บ๊ายบาย อย่าลืมกดไลค์ กดแชร์ เป็นกำลังใจด้วยนะคะ ทำอะไรอ่ะ ฉันหิว หิวได้หรือไง หิวได้ แล้วคุณไม่ไปแล้วเหรอ กินอิ่มก็ไป ไม่ต้องไล่ ฉันไปอยู่แล้ว เออ อ๋อ รีบกินรีบไป อ๋อ เออ